မႂ်ႇသုင် ပရိသၢတ်ႈႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းၼႆႉ မီးမင်ႇၵလႃႇမိူဝ်ႈၼႆႉၼႆ ၸဝ်ႈႁဝ်းတေမႃးဢဝ် ဢၼ်လႆႈၸိုဝ်ႈႁူဝ်ၶေႃႈဝႃႈ ၽွၼ်းလီလႆႈၵမ်သိၼ်ၼႆၶႃႈၼေႃႈ။ မီးယူႇႁႃႈပိူင်ႁႃႈပႃး။ ဢၼ်ၼႆႉမၼ်းပဵၼ်ဢၼ်ၶႅမ်ႉၶႅမ်ႉတႄႉတႄႉၼႆၶႃႈၼေႃႈ။ ၽွၼ်းလီလႆႈၵမ်သိၼ် ႁႃႈပိူင်ႁႃႈပႃးၼၼ်ႉ ပဵၼ်ဢီႈသင်လႃႇၼႆၸိုင် မၢႆၼိုင်ႈ ၸႂ်ၸိုၼ်ႈသႂ်လီၼႆၶႃႈၼေႃႈ။ ပေႃးၶႃႈၵျၢင်ႉၵမ် ပႂ်ႉပႃးၸွမ်းသိၼ်ၼႆၸိုင် ၸႂ်ႁဝ်းၶႃႈတေၸိုၼ်ႈတေသႂ်လီၼႆၶႃႈၼေႃႈ။ ဢၼ်ၼႆႉပဵၼ်မၢႆၼိုင်ႈၶႃႈ။ မၢႆသွင်မႃးသမ်ႉ ၸိုဝ်ႈသဵင်လီၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈသဵင်ႁဝ်းၶႃႈၵေႃႈ တေပဵၼ်ဢၼ်လီ ဢၼ်ၶိုၵ်ႉဢၼ်ၶႅမ်ႉၼႆၶႃႈၼေႃႈ။ တေဢမ်ႇၸႂ်ႈဢၼ်ႁၢႆႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၸိုဝ်ႈသဵင်ႁဝ်းၶႃႈၵေႃႈ တေမီးၽွၼ်းလီ ၸိုဝ်ႈသဵင်ႁဝ်းၶႃႈၼႆႉၵေႃႈ တေပဵၼ်ဢၼ်လီ ဢၼ်ၶိုၵ်ႉဢၼ်ၶႅမ်ႉၼႆ ယွၼ်ႉပိူဝ်ႈၼင်ႇၼၼ်လႄႈ ပေႃးၶႃႈၵမ်သိၼ်ၼႆၸိုင် တေမီးၽွၼ်းလီယူႇၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မၢႆသၢမ်မႃး ႁတ်းၶဝ်ႈၵၢင်ပရိသၢတ်ႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၵျၢင်ႉၵမ်သိၼ်ၼႆၶႃႈၵေႃႈ ႁဝ်းတေႁတ်းၶဝ်ႈၵႄႈၵၢင်ၵူၼ်းတင်းၼမ် ႁတ်းၶဝ်ႈၵႄႈၵၢင်ပရိသၢတ်ႈ တႄႇၵႂႃႇၸိူဝ်းၼႆႉၼႆၶႃႈဢေႃႈ။ မၢႆသီႇ ဢမ်ႇလႆႈတၢႆႁူၵ်းႁၢႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတၢႆၼႆၵေႃႈ တေဢမ်ႇလႆႈတၢႆႁူၵ်းႁူၵ်းႁၢႆႉႁၢႆႉၶႃႈၼေႃႈ။ တေလႆႈတၢႆလီလီၼၼ်ႉၶႃႈၼေႃႈ။ သဵင်ႈၵႂႃႇၼၼ်ႉၼႆၵေႃႈ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းမႃးဝူၼ်ႉတူၺ်း ႁဝ်းမႃးထတ်းသၢင်တူၺ်း ၼႂ်းမိူင်းၶူင်းၵၢင်ၼႆ ၵူၼ်းဢၼ်လႆႈတၢႆၵႂႃႇ ႁူၵ်းႁူၵ်းႁၢႆႉႁၢႆႉၼႆၵေႃႈ မီးတင်းၼမ်၊ ဢၼ်လႆႈတၢႆၵႂႃႇလီလီၼႆၵေႃႈ မီးတင်းၼမ်ၼႆ ယွၼ်ႉပိူဝ်ႈၼၼ်လႄႈ ၽွၼ်းလီလႆႈၵမ်သိၼ် ၶေႃႈမၢႆသီႇၼႆႉၸိုင်ၼေႃႈ ဢမ်ႇလႆႈတၢႆႁူၵ်းႁၢႆႉၼႆၶႃႈဢေႃႈ။ ၶေႃႈၵမ်းလိုၼ်းသုတ်း မၢႆႁႃႈၼႆၶႃႈၼေႃႈ။ တၢႆယဝ်ႉၵႂႃႇႁွတ်ႈတီႈလီၼႆၶႃႈၼေႃႈ။ ပေႃးႁဝ်းတၢႆၵႂႃႇၼႆၵေႃႈ လႆႈၵႂႃႇႁွတ်ႈတီႈလီ တီႈၶိုၵ်ႉတီႈၶႅမ်ႉ လႆႈၵႂႃႇႁွတ်ႈတီႈလီ ၽုင်သုၵတိၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးၶႃႈၵျၢင်ႉၵမ်သိၼ်ၼႆၸိုင် ၽွၼ်းလီမၼ်းလႆႈယူႇ ႁႃႈပိူင်ႁႃႈပႃးၼႆၼႆၶႃႈ။ မႂ်ႇသုင်ၶႃႈ။ ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇတဵမ်ထူၼ်ႈ ႁႂ်ႈမူၼ်ႈၵျေႃႇၵူႈၸၢတ်ႈၵူႈပၢၼ် ၼင်ႇၵၢင်ၸႂ်မွင်းမွင်း ယွၼ်းသူးႁႂ်ႈတဵမ်ထူၼ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ၸဝ်ႈႁေႃး ၸဝ်ႈႁေႃးသေ ၸဝ်ႈဢိူၼ်ႈၶိူဝ်းၼႆၶႃႈ။